ဢႃႈပုမ်ႇ ဢႃႈပုမ်ႇ ဝႅၼ်တူၵ်းယုမ်ႉ မၼ်းမီးၽႂ်ၶႂ်ႈထွမ်ႇဢႃႈပုမ်ႇႁႂ်ႈ ပႆႇမႃးၶႆႈၼႄဢႃႈပုမ်ႇဢိတ်းဝႃႈၼႆ။ ဢႃႈပုမ်ႇဢၼ်ဝႃႈဢီႈသင်ၵေႃႈ တီႈၼူၵ်ႉတူႈ တီႈႁွင်ႉဝႃႈၼူၵ်ႉ ဢၼ်ဝႃႈ တူႈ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  ဢၼ်ဝႃႈၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ မၼ်းမီးတီႈပွင်ႇဢၼ်ၼၼ်ႉၼႃႇ။ မၼ်းလႆႈႁွင်ႉဝႃႈၼၼ်ၼႃႇ တီႈတႄႉမၼ်းႁွင်ႉဝႃႈ ပူႇထဝ်ႈဢမ်ႇၵူဝ်သိူဝ် ပူႇထဝ်ႈဢမ်ႇၵူဝ်သိူဝ် ၼႆဝႃႈၼၼ် မၼ်းဝႃႈၼၼ်။ ဢႃႇၼႃႇႁဵတ်းသင်လႄႈ မၼ်းဝႃႈၸိူင်ႉၼၼ်ၼႆ။ မီးမိူဝ်ႈပၢၼ်မိူဝ်ႈၵူႈပွၵ်ႈၼၼ်ႉၼႃႇၼေႃႈ။ မီးၶႃသၢမ်ၵေႃႉ ပေႃႈမႄႈလုၵ်ႈ ႁႅဝ်ၵေႃႈ ၵႂႃႇၼွၼ်းႁႆႈၼႆဝႃႈၼေႃႈ။ ၵႂႃႇၼွၼ်းႁႆႈ ၵႂႃႇႁဵတ်းႁႆႈ ၵႂႃႇႁဵတ်းႁႆႈႁဵတ်းသူၼ်ၼၼ်ႉၼႃႇၼေႃႈ။ ႁဵတ်းၼၼ်ႁႅဝ်ၵေႃႈ ၶဝ်ႈၼမ်ႉတၢင်းၵိၼ်ၶဝ်သမ်ႉမူတ်း မီးဝၼ်းၶဝ်ႈၼမ်ႉတၢင်းၵိၼ်ၶဝ်မူတ်း။ ႁႅဝ်ၵေႃႈ ၼၢင်းမေးမၼ်းတင်းလုၵ်ႈမၼ်းၼၼ်ႉသမ်ႉ ပွၵ်ႈမိူဝ်းတီႈဝၢၼ်ႈ ႁႅဝ်ၵေႃႈ မိူဝ်းတီႈမိူဝ်းဢဝ်ၶဝ်ႈၼႆၼၼ်ႉၼႃႇၼေႃႈ။ ၵေႃႈၼၢင်းမေးမၼ်းၶိုၼ်းလၢတ်ႈ ဢၼ်ၼႃႇ ၸဝ်ႈၽူဝ်မၼ်းဝႃႈ ၶိင်းၼၢႆး ႁဝ်းတူၵ်းၶဝ်ႈၼမ်ႉတၢင်းၵိၼ်ႁဝ်းမူတ်းယဝ်ႉ ႁဝ်းတေမိူဝ်းဢဝ် ၶဝ်ႈၼမ်ႉတၢင်းၵိၼ်မႃးထႅင်ႈၼႆၼၼ်ႉၼႃႇၼေႃႈ။ ပူႇထဝ်ႈၵေႃႈ ဢိူဝ်ႈ မိူဝ်းၼႆ ၵေႃႈၼႆ မၼ်းဢွၵ်ႇ တင်းလုၵ်ႈႁေ တင်းမၼ်းႁေ ဢွၵ်ႇမိူဝ်းႁွတ်ႈၸဵင်ႇသူၼ်ၼႆႉၵေႃႈ သမ်ႉၶိုၼ်းလွၵ်ႇၸဝ်ႈၽူဝ်မၼ်းၼၼ်ႉၼႃႇၼေႃႈ။ ႁဵတ်းၼၼ်ႁေၵေႃႈ မၼ်းဝႃႈ မၼ်းလွၵ်ႇဝႃႈ ပူႇထဝ်ႈဢမ်ႇၵူဝ်သိူဝ် ပူႇထဝ်ႈဢမ်ႇၵူဝ်သိူဝ် ၼႆဝႃႈ။ ပူႇထဝ်ႈသမ်ႉဝႃႈ ဢိူဝ်ႈ မီးသိူဝ်ယဝ်ႉဝႃႈ ၼႆၼၼ်ႉၼႃႇၼေႃႈ။ ပူႇထဝ်ႈဝႃႈ မီးသိူဝ်ယဝ်ႉၼႆ ၵေႃႈၼႆ မၼ်းၵေႃႈ ပႆႇသူၼ်ၸႂ် မၼ်းၵေႃႈ တိုၵ်ႉတီႈႁႆႈမၢႆႁႆႈမၼ်းၼၼ်ႉၼႃႇၼေႃႈ။ ၵေႃႈၼႆ မေးမၼ်းၵေႃႈ ႁၢမ်ႈလွၵ်ႇမၼ်းထႅင်ႈၵမ်းႁႂ်ႈၼႆၼေႃႈ။ ယဝ်ႉၵေႃႈ မၼ်းၵေႃႈ ဢွၵ်ႇၸႂ်ၵူဝ် ယဝ်ႉၵေႃႈ မၼ်းၵေႃႈ ၶိုၼ်းပႆသွင်ႇမိူဝ်းၸွမ်းမေးမၼ်းၼၼ်ႉၼႃႇၼေႃႈ။ ႁဵတ်းၼၼ်ယဝ်ႉၵေႃႈ ၽိူဝ်ႇ ပၢၼ်ၸၢတ်ႈၼႃႈပၢၼ်လိုၼ်းမၼ်းမႃးၵေႃႈ ၼၢင်းမေးမၼ်းၼၼ်ႉၵေႃႈ မိူဝ်းၵႂႃႇတၢႆပဵၼ်ၼူၵ်ႉတူႈၼၼ်ႉၼႃႇၼေႃႈ။ ၵေႃႈမိူဝ်းလွၵ်ႇဝႃႈ ပူႇထဝ်ႈဢမ်ႇၵူဝ်သိူဝ်ၼႆ ၽိူဝ်ႇမႃးပဵၼ်ၼူၵ်ႉတူႈ ႁၢမ်ႈႁွင်ႉဝႃႈ တူႈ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  ဝႃႈၼၼ်ဝႃႈၼေႃႈ။ ဢေႃႈၶႃႈၼေႃႈ ဢႃႈပုမ်ႇၵေႃႈ မီးၸိူင်ႉၼင်ႇၼႆၶႃႈ။ ၸွင်ႇယၢမ်ႈထွမ်ႇၶႃႈ။ ပေႃးလႆႈၸႂ်ဢႃႈပုမ်ႇၽူႈၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းၶွမ်းမႅၼ်ႉ ပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ၸမ်ၶမ်းသႃႇ မႄႈႁိူၼ်းၼုမ်ႇၶႃႈ။